ၵႂႃႇတေႃႇၵႂႃႇလွင်း ဢၼ်ၼၼ်ႉၵေႃႈ ပုၼ်ႈၽွၼ်းႁဝ်းၼႆႉ ၸႂ်ႈလၢႆငၢႆႈယူႇ။ ဢၼ်ၵေႃႈ ပုၼ်ႈၽွၼ်းႁဝ်းၼႆႉ တၵႃႇၶဝ်လူဝ်ႇဝႃႈ ပုၼ်ႈၽွၼ်းႁဝ်း ၵႂၢမ်းမၢၼ်ႈလႆႈဝႃႈႁိုဝ် တူဝ်ႉဢယေးၼႆႉ ပိူၼ်ႈၵေႃႈပွင်ႇၼၼ်ႉ တီႇမူဝ်ႇၶရေႇသီႇ ယႃႇသီႇယေး ႁဝ်းဢမ်ႇလႆႈဝႃႈႁိုဝ် တူဝ်ႉဢယေး ၼၼ်ႉၼႃႇ ဢၼ်ၼၼ်ႉလႄႈ ႁဝ်းဢမ်ႇဝႃႈၼၼ်ႉ ပဵၼ်မုၼ်ၸဝ်ႈလႄႈ ႁဝ်းတေလႆႈဝႃႈ ပုၼ်ႈၽွၼ်းႁဝ်းၼႆႉၼႃႇ။ ပေႃးၼၼ် ႁဝ်းၸၢမ်းတူၺ်း တၵႃႇၶဝ်ဢွၼ်တၢင်း တႃႇႁၵ်ႉၸိူဝ်ႉႁၵ်ႉၶိူဝ်း ၼႆႉ ပေႃးဢၼ်ယူႇတၢင်းၼႃႈၼႆႉ ပိူၼ်ႈမေႃလႄႈ ပိူၼ်ႈတိုၵ်ႉမၼ်ႈတႃၼႃႇ။ သဵင်မၼ်းလင် တၢင်းလင်မၼ်းမေႃၼႃႇ ၶိုၼ်းမႃးၼႆၵမ်း တႃႇတေႁၵ်ႉဝၢၼ်ႈႁၵ်ႉမိူင်း ၵေႃႈၼႆ မီးသဵင်မီးဢွင်ႇဝႆႉ သဵင်ပွၵ်ႈၶဝ်ပႆႇယိၼ်းၶႃႈၼႃႇ။ မိူဝ်ႈလဵဝ် ႁဝ်းပႆႇတေပၢင်မၼ်း ႁဝ်းတိုၵ်ႉ သင်ဝႃႈၼူဝ်းၵႃးၵေႃႈ ႁဝ်းတိုၵ်ႉသတၢတ်ႉၵူၺ်း။ ၶိုၼ်းဝႃႈၼၼ်ၵမ်း တႃႇတေႁၵ်ႉဝၢၼ်ႈႁၵ်ႉမိူင်း တႃႇတေႁၵ်ႉၸိူဝ်ႉႁၵ်ႉၶိူဝ်း တႃႇတေႁၵ်ႉလီႁၵ်ႉလၢႆ တႃႇတေႁၵ်ႉၵၢၼ်သႃႇသၼႃႇ တႃႇၶိုၼ်ႈၵၢၼ်ၶိုၼ်ႈၵျွင်း တႃႇမိူဝ်းလူႇမိူဝ်းလွင်း တႃႇၵႂႃႇတေႃႇၵႂႃႇလွင်း ဢၼ်ၼၼ်ႉၵေႃႈ ပုၼ်ႈၽွၼ်းႁဝ်းၼႆႉ ၸႂ်ႈလၢႆငၢႆႈယူႇ။ မၢင်ၵေႃႉတႄႉ တႄႉတႄႉ မၢင်ၵေႃႉတႄႉ ဢမ်ႇၸႂ်ႈၶႃႈ ၼႆဝႃႈၼၼ်ၼႃႇ။ မၢင်ၵေႃႉတႄႉ ပုၼ်ႈၽွၼ်းႁဝ်း ၼႆဝႃႈၼၼ်။ ဢၼ်လႂ်ၵေႃႈ ပဵၼ်ပုၼ်ႈၽွၼ်းႁဝ်းမူတ်းတႄႉ ဢမ်ႇၸႂ်ႈလၢႆဢေႃႈ။ ၵမ်းၸဝ်ႈၼႃႈတီႈၶဝ် ယွပ်းႁဝ်းယူႇ။ တႃႇတေႃႇတႃႇလွင်း ပိူၼ်ႈတမ်းပၼ်တေႃႇပၼ်လွင်း ၼၼ်ႉၼႃႇ။ ဢမ်ႇပၼ်တေႃႇပၼ်လွင်းၶႃႈၼႃႇ။ ၵူၺ်းၼၼ်ႉလႄႈ ဢၼ်ၼၼ်ႉတႄႉ ဢမ်ႇၸႂ်ႈပုၼ်ႈၽွၼ်းႁဝ်းၼၼ်ႉလႄႈၼႃႇ။ ပဵၼ်ပုၼ်ႈၽွၼ်းၵျႃးၽႅၼ်ႉဢေႃႈလႃႈ။ ၵူၺ်းၼၼ်ႉလႄႈ ၼႆႉ ႁဝ်းၸၢမ်းၼႆႉၵေႃႈဝႃႈ ပုၼ်ႈၽွၼ်းႁဝ်း မီးသင်လၢႆၼႆႉ။ ၵွပ်ႈၼၼ်လႄႈ မိူဝ်ႈၼႆႉ ဢၼ်ဝႃႈ ပုၼ်ႈၽွၼ်းႁဝ်းၼႆႉ ႁူဝ်ၶေႃႈမၼ်း ႁဝ်းသၢၼ်ၼႆႉ ပေႃးႁဝ်းၵိူတ်ႇမႃးယဝ်ႉ ႁဝ်းပဵၼ်ၵူၼ်းၼိုင်ႈၸိူဝ်ႉၼိုင်ႈၶိူဝ်းယဝ်ႉ ပေႃးၼႆၸိုင်ၼႆႉ ပုၼ်ႈၽွၼ်းဢၼ်ဝႃႈၼႆႉ မီးသွင်မဵဝ်းၶႃႈ။ ပုၼ်ႈၽွၼ်းဢၼ်ၵိုၵ်း ဢၼ်ႁဝ်းၵိူတ်ႇမႃးၼႂ်းတွင်ႉမႄႈဢၼ်ၼိုင်ႈ၊ ယဝ်ႉၵေႃႈ ပုၼ်ႈၽွၼ်းဢၼ်ပိူၼ်ႈပၼ်ႁဝ်းဢၼ်ၼိုင်ႈ မီးလၢႆမဵဝ်း။ ၸိူဝ်ႉသင်ၼႆၵေႃႈ ဢၼ်ၼၼ်ႉလႆႈပုၼ်ႈၽွၼ်းၼိူဝ်မႃႇ ဢၼ်ဝႃႈၼႆတႄႉ တိုၼ်းပႃးမႃး တိုၼ်းပႃးမႃး။ ႁဵတ်းသင်ၼႆ တၢၼ်ႈၶႆႈႁမ်ႉၼင်ႇၼႆၵေႃႈ ပိူဝ်ႈႁဝ်းလႆႈတၢၼ်ႈၶႆႈၼမ်ၼႃႇ ဢလႃး မိူၼ်ၸိူင်ႉၼုင်ႈတီႈလႄႈ ၵွပ်ႈမိူင်းႁဝ်း ႁဝ်းပဵၼ်ဢႅဝ်ၸဵပ်း မိူဝ်ႈလဵဝ်ၼႆႉ ႁဝ်းဢမ်ႇၸုၵ်းလႆႈၼႃႇၼႃႇ။ ပေႃးႁဝ်းၸုၵ်း မၼ်းၸုၵ်းႁိုင်လႆႈ။ ၵူၺ်းၼႃႇ ပေႃးဢမ်ႇၸုၵ်းသမ်ႉ တၢင်းလင်ႁဝ်းတေဝႃႈ ဢမ်ႇႁၼ်ၽြႃးဢဵင် ဢမ်ႇႁၼ်မၢင်းသၢင်းၼႆဝႃႇ။ ႁဝ်းၵႂႃႇႁေႃးမိူင်းပၼ်ႇ မိူဝ်ႈလိူၼ်ပူၼ်ႉၼႆႉ ၵႂႃႇႁဵတ်းပၢင်တြႃး တီႈၵျွင်းၼွင်ႁီႈၼႃႇ 7 ဝၼ်းၼႃႇ။ တႃႇၶမ်ႈၼႆႉ ၵူၼ်းထွမ်ႇတြႃးဢမ်ႇမီး တၵႃႇႁဝ်းဢႃႈ။ ႁဝ်းထၢမ်ပီႈၼွင်ႉမိူင်းပၼ်ႇ ႁဵတ်းသင်ၵူၼ်းထွမ်ႇတြႃးဢမ်ႇမႃးၼႆၼႆႉ။ ဢေႃႈ ၸဝ်ႈသြႃႇ ၶမ်ႈၼႆႉ ၼွင်ႉႁူၵ်းတေမႃးႁွင်ႉၵႂၢမ်း။ ဢလူဝ်း သူဢမ်ႇပႆႇႁူႉၸၵ်းၵဝ်ဢႃႈ ႁဝ်းဝႃႈၼႆၼေႃႈ။ ၵဝ်ၼႆႉ ၸိုဝ်ႈသဵင်လင်ႁေ ၼွင်ႉႁူၵ်းဢိူဝ်ႈ။ တႆးမိူင်းပၼ်ႇသမ်ႉ ဢမ်ႇႁူႉၸၵ်းႁဝ်း။ ၸိုဝ်ႈၸဝ်ႈသြႃႇဝႃႈႁိုဝ်လႃႇၼႆ ၸိုဝ်ႈၵဝ်ဝႃႈ ၼွင်ႉၸဵတ်းဢိူဝ်ႈ ႁဝ်းဝႃႈၼႆၼႃႇ။ ႁဝ်းၼႆႉ ယႂ်ႇမၼ်းၸၼ်ႉၼႆၼႃႇ။ တၵႃႇၶဝ်တွင်းဝႆႉၼႃႇ ၸိုဝ်ႈဝႃႈႁိုဝ် ၸိုဝ်ႈၵူၼ်းႁိူၼ်းၵူၺ်း ဢမ်ႇၸႂ်ႈၸိုဝ်ႈမုၼ်ၸဝ်ႈ။ ၵမ်းၼႆႉဝႃႈ မုၼ်ၸဝ်ႈၼွင်ႉၸဵတ်းၼႆ မၼ်းၼႆႉ ၸႂ်ႈၶဝ်တႄႉ။ မိူဝ်ႈႁဝ်းပဵၼ်ၵူၼ်းႁိူၼ်းၼႆႉ ႁဝ်းၸိုဝ်ႈႁဝ်းဝႃႈ ၼွင်ႉၸဵတ်းၼႆႉ ႁဝ်းၸိုဝ်ႈသဵင်ႁဝ်းလင်မႃး တင်းၼွင်ႉႁူၵ်းၼႆႉၼႃႇၼႃႇ။ ႁဝ်းယၢမ်ႈဢွၵ်ႇၵႂၢမ်းပုၵ်ႈၼႆဝႃႈၼၼ်။ ယိၼ်းၶၢဝ်ႇဝႃႈ ၵူၼ်းတၢင်းၼႆႉၸႂ်ထိုင် ၼႆဝႃႈၼၼ်ၼႃႇ ႁူဝ်ၶေႃႈမၼ်း။ ဢၼ်ၼွင်ႉဢွၼ်ႇလိုၼ်းၼႆႉဝႃႈႁိုဝ် ၼေႃႈ ယိၼ်းၶၢဝ်ႇဝႃႈ ၵူၼ်းတၢင်းပုၼ်ႉၸႂ်ထိုင်ၼႆ ၼွင်ႉဢွၼ်ႇလိုၼ်းတႄႉ ႁဝ်းတေႁႂ်ႈမႃးႁိုဝ် ယိၼ်းၶၢဝ်ႇဝႃႈ ၵူၼ်းတၢင်းၼႆႉၸႂ်ထိုင်။ ၼႆၵေႃႈ ၼၼ်ႉၼႆ မိူဝ်ႈၼႆႉၵေႃႈ ႁဝ်းမႃးလႆႈႁၼ်ပီႈၼွင်ႉႁဝ်းၶဝ် ပွတ်းၼိူဝ်ၼႆႉၼႆ မိူၼ်ၵၼ်လုင်း ႁဝ်းလုင်းၸေးလေးၵေႃႈ မိူင်းဢုပ်ႇၵၼ်ၼႃႇ။ ႁဝ်းမႃးၼႂ်းမိူင်းၼႆႉ မိူင်းၼႆႉမၼ်းမိူၼ်ၸိူင်ႉမိူင်းလွတ်ႈလႅဝ်းၼႆႉ တၵႃႇႁဝ်းၶဝ် မၼ်းမီးသိုၵ်းလၢႆၸုမ်း မီးတၢင်ႇၶိူဝ်းၶဝ်မႃးသုၵ်ႉသၵ်ႉ မိူင်းႁဝ်းၼႆႉ ၵႂႃႇလႂ်ၵေႃႈ ပိူၼ်ႈယုမ်ႉတေႃႇၵၼ်ၵျေႃႇၼႆႉ ယုမ်ႉတေႃႇၵၼ်ၵေႃႈ ၼႃႈၽၢၵ်ႇႁူဝ် မိူင်းႁဝ်းၼႆႉ ယုမ်ႉၵေႃႈၽႄႈ ၼႆႉၵေႃႈ ၼႆႉတၵႃႇႁဝ်းဝႃႈ ၼႃႈၽၢၵ်ႇၼႆႉ ႁူဝ်ၼွင်ႉယုမ်ႉတေႃႇၵၼ် ႁဵတ်းသင်ၼႆၼႃႇ မၼ်းမီးလွင်ႈၶမ်ဢူၵ်းၶမ်ၸႂ်ၼႃႇ ၵူၼ်းမိူင်းႁဝ်း ဢမ်ႇယုမ်ႉတေႃႇၵၼ်လႆႈ။ ႁဝ်းႁေႃးလွင်ႈၶႆႈၶူဝ်ၵေႃႈဢမ်ႇလႆႈ ပိူၼ်ႈၶႆႈၶူဝ် ၸဝ်ႈၶႆႈၶူဝ် ၶူဝ်ၵူၺ်းၸဝ်ႈဢႃႈ ပိူၼ်ႈဝႃႈၼႆႁဝ်းယဝ်ႉ။ ထၢမ်တွပ်ႇၵေႃႈပိူၼ်ႈ ထၢမ်ပိူၼ်ႈတွပ်ႇႁဝ်း မိူၼ်ၸိူင်ႉဝႃႈ မိူဝ်ႈၼႆႉႁဝ်းႁေႃးႁၢင်ႈမႄႈဢွၵ်ႇၶဝ် ပုၼ်ႈၽွၼ်းႁဝ်းၼႆႉ တၵႃႇၶဝ်တွပ်ႇ တင်းႁဝ်းတႄႉ မိူဝ်ႈၼႆႉႁဝ်းႁေႃးႁၢင်ႈတၵႃႇႁဝ်းၼႆႉ ၸဝ်ႈၶႆႈႁေႃးႁၢင်ႈၵေႃႈႁေႃးလႃႈ ၶူဝ်ၵေႃႈပိူၼ်ႈၶႆႈၶူဝ် ၵူၼ်းမိူင်းႁဝ်းၼႆႉ မၼ်းမီးလွင်ႈၵုမ်ႇၸႂ် ၼၵ်းၸႂ်ၼမ်ၼႃႇၼႆႉ ပေႃးႁဝ်းမႃးႁၼ်မိူင်းၼႆႉ လွင်ႈပၢႆးမၢၵ်ႈမီး လွင်ႈၶိုၼ်ႈယႂ်ႇမုၼ်းလႅင်း ၼႂ်းဝၢၼ်ႈၼႂ်းၼႃး လွင်ႈၽွမ်ႉႁူမ်ႈ လွင်ႈလႆႈႁဵတ်းႁႆႈႁဵတ်းသူၼ် လွင်ႈၼႃႈၵၢၼ်တႃၵျွင်းၸေႇတီႇႁဝ်းၸိူဝ်းၼႆႉ မႃးႁၼ်ၼႆႉ မၼ်းမိူၼ်ၼင်ႇမိူင်းလွတ်ႈလႅဝ်း ဢၼ်တွတ်ႇပွတ်းၼိုင်ႈတွၼ်ႈၼိုင်ႈၶႃႈ။ ၵွပ်ႈၼႆ မႃးႁေႃးတြႃးၵေႃႈ လွတ်ႈသတိမၼ်းၽင် ၼင်ႈႁႂ်ႈႁူမ်ႈလႆႈ လႆႈၸုၵ်းဢဝ်ၶႃႈၼႃႇၼႃႇ။ ပေႃးၸုၵ်းလႆႈ ၵမ်းတေၶိုၼ်ႈၸုၵ်းလႆႈတၢင်ႇၼႆႉၶႃႈၼႃႇ။ မၼ်းလႆႈႁူဝ်ၶေႃႈမႃးၶႃႈ ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်းၼႆႉ မၼ်းမီးသင်လႃႇၼႆ ႁဝ်းမႃးတူၺ်းၼေႃႈ။ ၼႂ်းၼိုင်ႈၸိူဝ်ႉၼိုင်ႈၶိူဝ်း ၼိုင်ႈဝၢၼ်ႈၼိုင်ႈမိူင်းၼႆႉ မၼ်းမီးဝႆႉ ဢၼ်မၢၼ်ႈၶဝ်ႁွင်ႉဝႃႈ ဢထုတ်ႉဢထိၵ်ႉဝႃႈ ဢၼ်ႁဝ်းလူဝ်ႇဝႆႉၼၵ်းၼႃ ၼိူဝ်ၸိၵ်းၼိူဝ်ၸွမ်ႁဝ်းၼႆႉ။ ပေႃးပဵၼ်ၵႂၢမ်းတႆးတႄႉဝႃႈ ထွတ်ႈမျၢတ်ႈၼေႃႈ ထွတ်ႈမျၢတ်ႈ။ ထႆးၼႆႉမီးသၢမ်မဵဝ်း၊ ထွတ်ႈမျၢတ်ႈၶဝ်မီးသၢမ်ယိူင်ႈ၊ ၸိူဝ်ႉၸၢတ်ႈ သႃႇသၼႃႇ ၸဝ်ႈႁေႃၶမ်းၼႃႇ။ ထႆးမီးလၢႆမဵဝ်းၶႃႈ။ ဢၼ်ၼႆႉပဵၼ်ဢၼ်ဢထုတ်ႉဢထိၵ်ႉ ဢၼ်ထွတ်ႈဢၼ်မျၢတ်ႈမိူင်းထႆးၶဝ်၊ ၶျၢတ်ႈ သႃႇသၼႃႇ ၽြႃးမႁႃႇၵသၢတ်ႈၼႆဝႃႈ ထႆးၶဝ်။ တႆးႁဝ်းမီးသီႇမဵဝ်းၼႆႉ။ ႁဝ်းယူႇၸွမ်းၸဝ်ႈၼႃႈတီႈၶဝ်ၸိူဝ်းၼႆႉလူး၊ ၸဝ်ႈၼႃႈတီႈၶဝ်ၸိူဝ်းၼႆႉ ၵႆႉလၢတ်ႈပႃးယူႇ။ တၵႃႇၶဝ်လၢတ်ႈတူၺ်းလူး ဢၼ်ထွတ်ႈမျၢတ်ႈႁဝ်းမီးသီႇမဵဝ်း မီးသင်လၢႆလၢႆ။ ၸိူဝ်ႉၸၢတ်ႈ တူၺ်းလူး တၢင်းၼႆႉ မႄႈယိင်းၵေႃႈ ပဵၼ်လႆႈၼေႃႈ။ တၢင်းႁဝ်းတႄႉ ၵူၼ်းၸၢႆးၵေႃႈ မၢမ်ႇမေႃဝႆႉ။ ၵူၼ်းၼႃႇ တၵႃႇၶဝ် ယႃႇမၼ်းလၢတ်ႈၼႄၶိုၼ်းၵေႃႈလႆႈ။ ထွတ်ႈမျၢတ်ႈတႆးႁဝ်း မီးသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ သီႇမဵဝ်းၼႆႉ ပိူၼ်ႈႁွင်ႉဝႃႈ ထွတ်ႈမျၢတ်ႈသီႇယိူင်ႈ။ မိူၼ်ႁိုဝ်ၼႆ တၵႃႇၶဝ် တူၺ်းဢဝ်ၽိူၼ်ႁဝ်းၼႆႉၼႆႉ ၽိူၼ်ဢၼ်ႁဝ်းယူႇဝႆႉၼႆႉ ၶႃမီးလၢႆၶွၼ်ၶႃႈ၊ မီးသီႇၶွၼ်ၼႃႇ။ သင်ဝႃႈ ၶႃၶွၼ်လႂ်ၶွၼ်ၼိုင်ႈ မၼ်းလူမ်ၵႂႃႇဢမ်ႇၼၼ် မၼ်းၸတ်းၵႂႃႇဢမ်ႇၼၼ် မၼ်းႁၵ်းၵႂႃႇၼႆ ၸွင်ႇၽိူၼ်ၼႆႉ တေတမ်းလႆႈ၊ ဢမ်ႇတမ်းလႆႈ။ ၵတ်ႉၵႃႈ ပိူၼ်ႈဢဝ်ၼၢင်းယိင်းမႃးယူႇၼႃႈၼႃႈလႃႈ၊ ထၢမ်မၼ်းဢဝ်တွၵ်ႇၵမ်းၼၼ်ႉၼႃႇ။ ပိူၼ်ႈပွၵ်ႈၶဝ်လႆႈ ပိူၼ်ႈတၼ်းတွၵ်ႇ၊ ပိူၼ်ႈဝူၼ်ႉမႃး ၵေႃႈလူဝ်ႇမိူဝ်းတူၺ်းငႃး ၵေႃႈလူဝ်ႇမိူဝ်းတူၺ်းဢွႆႈ ၵေႃႈလူဝ်ႇမိူဝ်းတူၺ်းၵႃး ၵေႃႈလူဝ်ႇမိူဝ်းတူၺ်းဝွၵ်ႉသျွပ်ႉ ဢၼ်ၼၼ်ႉၼႃႇ။ မႄႈယိင်းပိူၼ်ႈၵႆႉတွၵ်ႇၼႃႇ။ ပေႃးဝႃႈ ၶႃဢၼ်လႂ်ဢၼ်ၼိုင်ႈ ႁၵ်းၵႂႃႇ ဢမ်ႇၼၼ်ၵေႃႈ ၸတ်းၵႂႃႇ ဢမ်ႇၼၼ်ၵေႃႈ ပုတ်းၵႂႃႇ ဝႃႈၼႆၸိုင် ၽိူၼ်ၼႆႉ မၼ်းဢမ်ႇတမ်းလႆႈယဝ်ႉၶႃႈ၊ ဢမ်ႇတမ်းၸုၵ်းမၼ်ႈလႆႈယူႇ ၸိူင်ႉၼင်ႇၼႆယဝ်ႉၼႆ။ ၵွပ်ႈဝႃႈၼႆ ဢၼ်ထွတ်ႈမျၢတ်ႈသီႇယိူင်ႈႁဝ်းၼႆႉၵေႃႈ ၶႃၶွၼ်လႂ်ၶွၼ်ၼိုင်ႈ ၼင်ႇႁိုဝ်တႃႇၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းၼၼ်ႉ တေတမ်းမၼ်ႈလႆႈယူႇ ၸိူင်ႉၼင်ႇၽိူၼ်ၼႆႉ ပေႃးၼႆၸိုင် ဢၼ်ဝႃႈ ၽႅၼ်ႇလိၼ် ၸိူဝ်ႉၶိူဝ်းမိူင်းၸိုင်ႈတႆး ဢၼ်တႃႇတေႁႂ်ႈမၼ်းပေႃးၸုၵ်းမၼ်ႈလႆႈယူႇ ၼႂ်းၵႄႈၵၢင်ၵူၼ်းတၢင်ႇၶိူဝ်း ၵူၼ်းၵမ်ႇၽႃႇၼၼ်ႉ ပေႃးၶႃသီႇၶွၼ်ၼႆႉ ဢၼ်လႂ်ၸတ်းၵႂႃႇႁၵ်းၵႂႃႇ ပေႃးၼႆၸိုင် ၸုၵ်းလႆႈယဝ်ႉဢႃႈ၊ ၶိူဝ်းႁဝ်းၵေႃႈ မိူင်းႁဝ်းၵေႃႈ ၸုၵ်းလႆႈယဝ်ႉဢႃႈ ၼႆ တၵႃႇၶဝ်ဝႃႈ။ ၵွပ်ႈၼၼ်လႄႈ တႃႇတေဢွၼ်ၵၼ်ပႂ်ႉပႃး ၶႃလူင်သီႇၶွၼ် ဢမ်ႇၼၼ် ထွတ်ႈမျၢတ်ႈလူင်သီႇယိူင်ႈၼႆႉ ပုၼ်ႈၽွၼ်းၸွင်ႇမီးတီႈႁဝ်းၶႃႈ။ ၼႆႉ ႁွင်ႉဝႃႈ ပုၼ်ႈၽွၼ်းႁဝ်းၼႆႉ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼႆႉ ဢၼ်ၼၼ်ႉ မၼ်းၸႂ်ႈပေႃႇလသီႇသိုၵ်းဢိူဝ်ႈ၊ မၼ်းပဵၼ်ထွတ်ႈမျၢတ်ႈ ဢၼ်မုၼ်ၸဝ်ႈၶဝ်ၵေႃႈ ၵႆႉဢဝ်ႁေႃးၼႄၵၼ်ၼႃႇ၊ ၵၢၼ်ၸေႇတီႇၶဝ်ၵေႃႈ ၵႆႉဢဝ်ႁေႃးၼႄၵၼ်ၼႃႇ၊ ဝၢၼ်ႈမိူင်းၶဝ်ၵေႃႈ ၵႆႉဢဝ်ႁေႃးၼႄၵၼ်။ ၵွပ်ႈၼၼ်လႄႈ မိူဝ်ႈၼႆႉ ၼင်ႇႁိုဝ် ဢၼ်သီႇဢၼ်ၼႆႉ ပေႃးဝႃႈ ပိူၼ်ႈယႃႉႁေ ဢၼ်ဢၼ် ပေႃးၼႆၸိုင် ၸုၵ်းမၼ်ႈလႆႈယဝ်ႉ။ ႁဝ်းမႃးတူၺ်း ၸိူဝ်ႉၸၢတ်ႈၼႃႇ၊ ၸိူဝ်ႉၸၢတ်ႈၼၼ်ႉ မၼ်းပဵၼ်ဢၼ်လႂ်ၼႃႇ၊ ပဵၼ်ၸၢတ်ႈသူၵဝ်ႁဝ်းတင်းသဵင်ႈၼႆႉ၊ မၼ်းပဵၼ်ၵူၼ်းယူႇၼႂ်းမိူင်းၸိုင်ႈတႆးၼႆႉ ႁွင်ႉဝႃႈၸိူဝ်ႉၸၢတ်ႈ ၶျၢတ်ႈၼႃႇ ထႆးၶဝ်ဝႃႈ မၼ်းၸမ်မိူင်းထႆးလႄႈ ႁဝ်းႁေႃးဝႃႈ ဢီႈဢွၼ်ႇၼႃႇ။ ၸိူဝ်ႉၸၢတ်ႈ ၸိူဝ်ႉၸၢတ်ႈဢၼ်ၼႆႉ ပွင်ႇဝႃႈ ၸၢတ်ႈသူၵဝ်ႁဝ်းယူႇၼၼ်ႉၼႃႇ မၼ်းၼင်ႇၼၼ်ၼႃႇ ပဵၼ်ၸိူဝ်ႉၸၢတ်ႈတႆး ႁဝ်းတေလႆႈႁူႉၼႃႇ။ ပေႃးဝႃႈၸိူဝ်ႉၸၢတ်ႈၼႆႉ ဢမ်ႇမီးလွင်ႈၽွမ်ႉႁူမ်ႈယဝ်ႉ၊ ၸိူဝ်ႉၸၢတ်ႈၼႆႉ ဢမ်ႇမီးၽူႈဢွၼ်ႁူဝ်ယဝ်ႉ၊ ၸိူဝ်ႉၸၢတ်ႈၼႆႉ ဢမ်ႇမီးတၢင်းႁူႉပိၺ်ႇၺႃႇ ဢမ်ႇမီးတၢင်းမေႃယဝ်ႉ ပေႃးၼႆၸိုင် ၶႃၶွၼ်ၼိုင်ႈၼႆႉ မိူၼ်မၼ်းၶွၼ်ႈဢဝ်ၼႃႇ။ ဢမ်ႇၼၼ်ၵေႃႈ မိူၼ်မၼ်းၸတ်းဢဝ်ၶႃႈ၊ ဢမ်ႇၼၼ်ၵေႃႈ မိူၼ်မၼ်းၸမ်ႁၵ်းဢဝ်ၼႃႇ။ ၵွပ်ႈၼႆ တႃႇႁႂ်ႈၶႃၸိူဝ်ႉၸၢတ်ႈၼႆႉ ၵႅၼ်ႇၶႅင်မီးႁႅင်းၼၼ်ႉ ပေႃးၼႆၸိုင် တၵႃႇႁဝ်းၶဝ် ၸိူဝ်းဢၼ်ႁဝ်းတူဝ်ၵဝ်ႇယုမ်ႇယမ်ဝႆႉၼႂ်းၸႂ်ၽႂ်မၼ်းဝႃႈ ၵဝ်ႁဝ်းပဵၼ်တႆးဢေႃႈၼႆ ပေႃးႁဝ်းပွင်ႇၸႂ်ဢၼ်ၼႆႉ ပေႃးၼႆၸိုင်ၼႆ ႁဝ်းမီးပုၼ်ႈၽွၼ်း တႃႇႁႂ်ႈၸိူဝ်ႉၸၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင် ၵႅၼ်ႇၶႅင်မီးႁႅင်းဢေႃႈ။ ႁဝ်းႁႂ်ႈတႃႇႁႂ်ႈၸိူဝ်ႉၸၢတ်ႈတႆးႁဝ်း ႁႂ်ႈပေႃးသိုပ်ႇယိုၼ်းယၢဝ်းၵႂႃႇၼႃႈဢေႃႈ ၼႆၼၼ်ႉ။ ပေႃးဝႃႈႁဝ်းပွင်ႇၸႂ်ဢၼ်ၼႆႉ ပေႃးၼႆၸိုင် ၶႃမၢႆၼိုင်ႈၼႆႉ ၵႅၼ်ႇၶႅင်ဢေႃႈ တၵႃႇႁဝ်းၼႆႉ။ ပေႃးတၵႃႇႁဝ်းၵူႈၵေႃႉၵူႈၵေႃႉ ဢၼ်ႁဝ်းမႃးၼင်ႈႁႂ်ႈထွမ်ႇၼႆႉ ပေႃးၸဝ်ႈၵဝ်ႇပွင်ႇၸႂ်ဝႃႈ တႆးဢေႃႈ ၵဝ်ပဵၼ်တႆးဢေႃႈ ႁဝ်းပဵၼ်တႆးဢေႃႈ ႁဝ်းမီးပုၼ်ႈၽွၼ်းတႃႇတေသိုပ်ႇၸိူဝ်ႉသိုပ်ႇၶိူဝ်းတႆးႁဝ်းဢေႃႈ ႁဝ်းမီးပုၼ်ႈၽွၼ်းတႃႇတေပႂ်ႉပႃးလိၵ်ႈလၢႆးၽႃႇသႃႇသႃႇသၼႃႇႁဝ်းဢေႃႈ ဝႃႈၼႆၸိုင် ဝႃႈၶႃမၢႆၼိုင်ႈၼႆႉ ၼႂ်းၸႂ်ၼႂ်းဢူၵ်းတၵႃႇႁဝ်းၼၼ်ႉ မၼ်းၵိုမ်းယူႇ ဝႃႈၼႆၸိုင် ၶႃမၢႆၼိုင်ႈၵႅၼ်ႇၶႅင်ဢေႃႈ။ ၵေႃႈၼႆ ႁဝ်းလူဝ်ႇမႃးပွင်ႇၸႂ်ၼႃႇဝႃႈ ႁဝ်းပဵၼ်ၸိူဝ်ႉၸၢတ်ႈတႆးဢေႃႈၼႆ။ ထၢမ်ဝႃႈမၼ်းပႃးတၢင်ႇၶိူဝ်းၵေႃႈ ၶိူဝ်းၽႂ်ၶိူဝ်းမၼ်းၼၼ်ႉၼႃႇ ႁဝ်းဝႃႈၼၼ်ႉ ၵေႃႈလႆႈဢဝ်ၼႆႉမၢႆထိုင် ၸိူဝ်ႉၸၢတ်ႈၵၼ်ၼႆႉ မၢႆထိုင်တႆးၼၼ်ႉၼႃႇ။ ပေႃးၼၼ် ၵူၼ်းမီးတၢင်းႁူႉ ၵူၼ်း ပမႃႇၼႆႉ ပွင်ႇဝႃႈ ၵႅၼ်ႇၶႅင်ႁႅင်းယႂ်ႇ။ ၵေႃႈၼႆ မၼ်းၶိုၼ်းဝႃႈ မျၢၼ်ႇမႃႇ မျၢၼ်ႇၼႆႉ ဝႆး ၶၼ်ၶၼ်ဝႆးဝႆး မႃႇၼႆႉ ၵႅၼ်ႇၶႅင်ၼႆႉ ပွင်ႇဝႃႈ ပေႃးပဵၼ်ၸိူဝ်ႉၶိူဝ်းမိူင်းမၢၼ်ႈၼႆႉ ၵႅၼ်ႇၶႅင် ယဝ်ႉၵေႃႈ ဝႆးဝႆးၼႆႉ တီႈပွင်ႇမၼ်းၼႃႇ။ ပေႃးပဵၼ်ထႆးၶႃႈလူး ထႆးၼႆႉ ပွင်ႇဝႃႈ ပဵၼ်ၶီႈၶႃႈပိူၼ်ႈၵေႃႈဝႃႈၼႃႇ ဢိတ်ႉသရ ထႆးၼႆႉ ပေႃးဝႃႈမီးဢေႃႈ ၼႃႇ ပေႃးထၢမ် သူပဵၼ်ၸိူဝ်ႉၸၢတ်ႈႁႃႉ ၸိူဝ်ႉၸၢတ်ႈၶိူဝ်းတႆး ပေႃးၼၼ် တီႈပွင်ႇတႆးဝႃႈႁိုဝ်ၶႃႈလႃႇ။ ဢူႈထဝ်ႈဝႃႈႁိုဝ်ဝႃႈၼၼ်ၼႆႉ ထၢမ်လူၺ်ႈလုင်းသၢႆ ဢူဝ်ႈ ၵေႃႈဝႃႈ လုင်းသၢႆဝႃႈႁိုဝ် ၵေႃႈထၢမ်ႁႂ်ႈၸဝ်ႈသြႃႇၼိူဝ်ၵျွင်းလႃႈၼႆႉ ၸဝ်ႈသြႃႇၼိူဝ်ၵျွင်းဝႃႈႁိုဝ် ၵေႃႈထၢမ်ၶိင်းႁဵင်ဢႃႈ ႁဵတ်းၼႆၼႃႇ။ ၵွပ်ႈၼၼ် ႁဝ်းတေလႆႈႁူႉၶႃႈၼႃႇ တီႈပွင်ႇ ဢၼ်ၵႅပ်ႈၵႅပ်ႈမၼ်း တႆးပွင်ႇဝႃႈႁိုဝ်ၼႆ တႅမ်ႈဝႆႉ မီးသၢမ်ၶေႃႈ။ ၵူၺ်းၼႃႇ မီးပဵၼ် 10 ပၢႆဢႃႈ တီႈပွင်ႇမၼ်း ၼမ်ၼႃႇၼႃႇ။ မေႃယူႇၵတ်းယူႇယဵၼ် ႁဝ်းၼႆႉ ဢမ်ႇၵႂႃႇယႃႉပိူၼ်ႈ ႁဝ်းတိုၵ်းပိူၼ်ႈ ႁဝ်းၼႆႉပဵၼ် ဢမ်ႇပဵၼ်ၶီႈၶႃႈၽႂ်ၼႆဝႃႈၼႆ တီႈပွင်ႇၼႆႉ ၶႅမ်ႉမႃးၶႅမ်ႉဢိူဝ်ႈ။ တီႈပွင်ႇတႆးၼႆႉၼႃႇ ၶႅမ်ႉၼႃႇၵူၺ်း တၵႃႇႁဝ်း။ ပေႃးၼၼ် ႁဝ်းဝႃႈၸွမ်းၸဝ်ႈဢိၼ်းၼႃႇ ပေႃးၼၼ် မၼ်းပဵၼ်ပၢင်တၢၼ်ႈၶႆႈ မၼ်းဢမ်ႇၸႂ်ႈပၢင်တြႃး။ ပေႃးပဵၼ်ပၢင်တြႃးၼႆ ၸူပ်းမိုဝ်းဢမ်ႇလႆႈ တေလႆႈသႃႇထုဝႆႉ။ ပေႃးပဵၼ်ၽွၵ်ႈယွၵ်ႈပွႆးၼႆ တေလႆႈၸူပ်းမိုဝ်းၼႃႇ ၼႃႇ ၶႂ်ႈဝႃႈသႃႇထုၼႆဝႃႈ။ ပေႃးပဵၼ်ၵူၼ်းႁိူၼ်းၼၼ်ႉၼႆ ႁဝ်းဢမ်ႇလူဝ်ႇသႃႇထုၼႃႇ ႁဝ်းတေလႆႈၸူပ်းမိုဝ်း။ လုင်းၸိၼ်းၼႆႉၵေႃႈ မိူင်းႁေႃးလႅင်ၵႃႇတႄႉ သမ်ႉတေလႆႈဝႃႈသႃႇထု မႃးပွင်ႇဝႃႈလႅင်ၵႃႇ မုၼ်ဢိူၺ်း မုၼ်ၼေႃႈ ၼႆ တေသႃႇထုၼႃႇ ၸူပ်းမိုဝ်းႁႂ်ႈလႅပ်ႈဝႃႈၼၼ်ၼႃႇ။ တေလႆႈမီးၵိင်ႇ တႄႉၼႆႉ မၼ်းႁူႉ ၵေႃႈလႆႈၵေႃႈသႃႇထုမူတ်း မၼ်းတေၸႂ်ႈတၵႃႇႁဝ်း ၶဝ်တူၺ်း မိူဝ်ႈလဵဝ်တၵႃႇႁဝ်း ၼႂ်းဢၼ်မႃးၼႆႉ ၸွင်ႇယိပ်းၽူင်းၵၼ်ၵူႈၵေႃႉ လီယဝ်ႉ ၸဝ်ႈတၢႆၵေႃႈလီယဝ်ႉ။ ၵူၼ်းမုၼ်ၸဝ်ႈတၢႆ ပိူၼ်ႈတၢင်ႇၶိုၼ်းႁႂ်ႈႁဝ်းဢွၼ်ၵၼ်ဝႃႈသႃႇထုဢႃႈ။ ဢၼ်ၼႆႉမႅၼ်ႈၼႃႇ တၵႃႇႁဝ်း မီးၸဝ်ႈသြႃႇပႃး တၢင်းမိူင်းပၼ်ႇ ၵႂႃႇဢဝ်ၵႂၢမ်းပိၼ်ႈၼႃႇ မၼ်းလႆႈသူတ်ႇဢႃႈ။ ၼႆႉ တၵႃႇႁဝ်း ၵႂၢမ်းပိၼ်ႈဝႃႈ မၢင်ၵူၺ်းမူတ်းၼႃႇ တၵႃႇလႆႈသႃႇထုယဝ်ႉ။ ပေႃးမုၼ်ၸဝ်ႈၼႆႉ ယႃႇပေသႃႇထုတိၵ်းတိၵ်းလူး။ မုၼ်ၸဝ်ႈလွၼ်ႉၼႆႉ သႃႇထုယဝ်ႉ။ ၵႂၢမ်းမုၼ်ၸဝ်ႈၵႂႃႇပိၼ်ႈ တူၼ်ႈတၢင်းၶႃႈ ႁဝ်းၵေႃႈသႃႇထုၵေႃႈယဝ်ႉ။ တၢင်းလွႆဢၢႆ တၢင်းမိူင်းၼၢႆး ၵူႈပွၵ်ႈ ႁဝ်းမႃးၶဝ်ႈၵျွင်းမိူင်းပၼ်ႇ ၵူႈပွၵ်ႈ ပိူၼ်ႈလဵၵ်ႉၵၼ် သႂ်ႇၵႃႈသဵင်ၵေႇၼႃႇ ၶဝ်တႃႇသႂ်ႇၵၼ်ၼႃႇ သႂ်ႇၵႃႈသဵင်ၵေႇ ပွႆႇၵႂၢမ်းၼႃႇ မိူဝ်ႈလဵဝ် ဢမ်ႇၶႂ်ႈမီးယဝ်ႉၼႃႇ။ မၼ်းၸဝ်ႈၶီႇဝႆးၼႃႇ ပဵၼ်ၶဝ်ႁူဝ်ၶူၼ်ၼႆႉၼႃႇ တၵႃႇႁဝ်း ၸုၵ်းထူင်ငႃး ၽုၵ်ႇထူဝ်ႇလိၼ် မၼ်းၽိတ်းၵႂၢမ်းထႆမႃး ႁႂ်ႈမႃး ဢၼ် သင်ႇၵႃႇၼႆႉ ၶဝ်ႈၼႂ်းသဵင်ၵေႇ ႁႂ်ႈလွၼ်ႉၼႃႇ သဵင်ၵေႇ လူမ်ႉႁိမ်းတၢင်း ႁႂ်ႈလွၼ်ႉ ႁၢမ်ႈၽုၺ်ႇဝႆႉ ၵႂၢမ်းထႆမႃး ၵႂၢမ်းထႆမႃး မႃးႁိူၼ်းၼႆႉ တၢႆတီႈမိူဝ်းယဝ်ႉ။ ဢၼ်ၵူၼ်းၼႆႉ ႁႂ်ႈဝႃႈ ၸဝ်ႈသြႃႇၵႂႃႇမိူင်းၼၢႆးမႃး ႁႂ်ႈပွႆႇၵႂၢမ်းထႆမႃး တင်းဝၼ်းၼႆႉ ၼႆဝႃႈၼႃႇ။ မိူဝ်းလွႆးလွႆးၼႃႇ ၼၢင်းဢူၺ်း ၼႆဝႃႈ ၵႂၢမ်းၼၼ်ႉၵေႃႈ ဢၼ်ၽူႈတၵႃႇၶဝ်မႃးတူၺ်း ၸဝ်ႈသြႃႇၵေႃႈ ၵမ်ႇမူတ်းယဝ်ႉ ဢၼ်လွၼ်ႉၼေႃႈၼႃႇ။ ဢေႃႈ တႄႉတႄႉ တၢႆတီႈမိူဝ်းယဝ်ႉၼႆ မိူဝ်းတႄႉၼေႃႈ။ ၶႂ်ႈဝႃႈတႄႉ ပေႃးမုၼ်ၸဝ်ႈလွၼ်ႉ မုၼ်ၸဝ်ႈပဵၼ်ၼႆၼႆႉၼႆ တၵႃႇၶဝ် ယႃႇပေၵႂႃႇၶွမ်ႇမႅၼ်ႉမႃး သႃႇထုၼႃႇ။ ဝိၼ်းမွင်ၸႂ်ၸွမ်း ႁႂ်ႈဝိၼ်းၼိင်ႇၶၼ်ငဝ်း ၸဝ်ႈသြႃႇၵႂႃႇလီလီ သဝ်းလီလီသေၵမ်း ၼႆလႄႈ ဝႃႈၼႆၼႃႇ။ ပွင်ႇဝႃႈ တႆးဢၼ်ဝႃႈၼႆႉ မၼ်းမီးတီႈပွင်ႇၵႂၢမ်းမၢႆ ႁဝ်းလူဝ်ႇလႆႈႁူႉ။ ဢၼ်ႁဝ်းႁူႉၵႃႈၶၼ်ၵွၼ်ႇ ႁဝ်းၸင်ႇတင်ႈဝႆႉၵႃႈၶၼ်။ ပေႃးႁဝ်းဢမ်ႇႁူႉၵႃႈၶၼ်ၼႆ ႁဝ်းဢမ်ႇတင်ႈဝႆႉၵႃႈၶၼ်။ မိူၼ်ၸိူင်ႉၼင်ႇ တူဝ်ၽၢၼ်းၶဝ် တူဝ်ယိူင်းၶဝ်ၼႆႉ မႃးၵိၼ်ၺႃးလုၵ်ႈသႅင် လုၵ်ႈပရမျႃႉၼႆၵေႃႈ မၼ်းမီးၵႃႈၶၼ်။ ၶဝ်ဢမ်ႇႁူႉဝႃႈမၼ်းပဵၼ် မၼ်းမီးၵႃႈၶၼ်။ ၵွပ်ႈၼႆ ၶဝ်ၵေႃႈဢမ်ႇဝႆႉၵႃႈၶၼ်။ ၵူၼ်းမိူင်းတႆးႁဝ်းၵေႃႈ မိူဝ်ႈႁဝ်းဢမ်ႇႁူႉဝႃႈ တႆးၼႆႉပွင်ႇဝႃႈႁိုဝ် ဝၢၼ်ႈမိူင်းႁဝ်းၼႆႉ လမ်ႇလွင်ႈမွၵ်ႈၵႃႈႁိုဝ် ၸိူဝ်ႉၶိူဝ်းႁဝ်းၼႆႉ လမ်ႇလွင်ႈမွၵ်ႈၵႃႈ ပေႃးႁဝ်းဢမ်ႇႁူႉၵေႃႈ ႁဝ်းၵေႃႈဢမ်ႇတင်ႈဝႆႉၵႃႈၶၼ်မၼ်း။ ၵွပ်ႈၼၼ်လႄႈ တႆးဢၼ်ဝႃႈၼႆႉ ပွင်ႇဝႃႈ တၵႃႇၶဝ်ဝႃႈၸွမ်းၼႃႇ တႆးပွင်ႇဝႃႈ လွၼ်ႉလႅဝ်းၵွၼ်းၶေႃ မေႃႁၵ်ႉလွင်ႈငမ်းယဵၼ် ဢမ်ႇပဵၼ်ၶီႈၶႃႈၽႂ်။ တၵႃႇၶဝ်မိူဝ်းဝႃႈ ၵမ်းတွင်းဢၼ်ၼႆႉၵေႃႈလႆႈဝႃႈ ပေႃးသူမိူဝ်းၼႆႉ ၸဵမ်တၼ်းၶႆႈႁၢင်ႈၵေႃႈ ၽူႈဝႃႈတႆးပွင်ႇဝႃႈႁၢင်ႈၼႆၵေႃႈလႆႈဝႃႈၼႃႇ။ ပေႃးၼၼ် ႁဝ်းဝႃႈၸွမ်းၵၼ် ၸွင်ႇတၵႃႇၶဝ်ဝႃႈလႆႈ ပႆႇလႆႈ။ ပေႃးၼၼ် ထႅင်ႈၵမ်းၼႃႇ၊ ပေႃးထႅင်ႈၵမ်းၼႆ ႁႂ်ႈလႆႈၶႃႈၼႃႇ။ တႆးပွင်ႇဝႃႈ လွၼ်ႉလႅဝ်းၵွၼ်းၶေႃ မေႃႁၵ်ႉလွင်ႈငမ်းယဵၼ် ဢမ်ႇပဵၼ်ၶီႈၶႃႈၽႂ်။ ပေႃးၼၼ် ႁဝ်းဝႃႈၸွမ်းၵၼ်ၶႃႈၼေႃႈ၊ ၼိုင်ႈ သွင် သၢမ်။ တႆးပွင်ႇဝႃႈ လွၼ်ႉလႅဝ်းၵွၼ်းၶေႃ မေႃႁၵ်ႉလွင်ႈငမ်းယဵၼ် ဢမ်ႇပဵၼ်ၶီႈၶႃႈၽႂ်။ တၵႃႇၶဝ်တၢင်းၼၼ်ႉၼႆႉ ၵႂႃႇလိုဝ်ႈလႆႈယဝ်ႉၼႃႇ၊ ၵႂႃႇသိုဝ်ႉၵိၼ်ၼၼ်ႉၵိၼ်လႆႈယဝ်ႉ၊ ၶွင်ၶဝ်တွင်းဢဝ်လႄႈၼေႃႈ။ ႁဝ်းလူဝ်ႇတွင်းဝႆႉ မိူဝ်ႈၶဝ်လူဝ်ႇသွၼ်ၵေႃႈလႆႈၶႃႈၼႃႇ။ ပေႃးၼၼ် ပေႃးႁဝ်းႁူႉဝႃႈ တီႈပွင်ႇၵႂၢမ်းမၢႆတႆးႁဝ်းၼႆႉ ၵေႃႈၵွင်ႉတႆး ၵူၼ်းၶိူဝ်းႁၢင်ႈၸၢင်ႉၼႆႉ တႆးၼႆႉ မၼ်းပႃးဢၼ်ၶႃႈၼႃႇ လိူင်ၶဵဝ်ယၢပ်ႇၼႆႉ တီႈတွၼ်ႈလဵဝ်ၼႃႇ။ ၵူၼ်းၶိူဝ်းလိူင်ဢေႃႈ ႁဝ်းၼႆႉ တႆးၼႆႉ ပဵၼ်ၵူၼ်းၶိူဝ်းၽိဝ်လိူင် လိူင်ၼႆႉ မၼ်းဢွၵ်ႇသုဝၼ်ႇၼ သုဝၼ်ႇၼၽုမ်ႇမိ ဢၼ်ၼၼ်ႉ။